မႂ်ႇသုင်ၶႃႈ ၵူႈၵေႃႉ မႂ်ႇသုင်တင်းသဵင်ႈၶႃႈ။ မိူဝ်ႈၼႆႉၵေႃႈ ၶႃႈသင်ႇတဵၼ်း ဢၼ်မီးတူဝ်လဵၵ်ႉမႃးတႆႈတူၺ်းၼႆၶႃႈၼေႃႈ။ ၶႃႈသင်ႇမႃးမိူဝ်ႈသိုၼ်း ယဝ်ႉၵေႃႈ မႃးထိုင်မိူဝ်ႈဝႃးၶႃႈဢေႃႈ ၼႆၶႃႈၼေႃႈ။ ႁၢင်ႈမိူဝ်ႈပႆႇတႆႈ တေပဵၼ်ၸိူင်ႉၼႆၶႃႈၼေႃႈ၊ တေပဵၼ်လဵၵ်ႉလဵၵ်ႉၸိူင်ႉၼႆၶႃႈ ၼႆၶႃႈ။ ၶႃႈသင်ႇမႃးမိူဝ်ႈသိုၼ်း မႃးထိုင်မိူဝ်ႈဝႃး မိူဝ်ႈၼႆႉၵေႃႈ ပဵၼ်ဝၼ်းလိူၼ်သၢမ်မူၼ်းၼႆၶႃႈၼေႃႈ။ ၶႃႈမႃးၸၢမ်းတႆႈတူၺ်းဢၼ်ၼိုင်ႈၶႃႈ ၼႆၶႃႈၼေႃႈ။ တေဢွၵ်ႇမႃးတူဝ်လဵၵ်ႉၼႆၶႃႈဢေႃႈ။ သွင်ႁၼ်ၶႃႈ ၵူႈၵေႃႉ ၾႆးပႆႇမွတ်ႇလီၶႃႈၼေႃႈ။ မၼ်းဝႃႈတေႁၼ်မိူၼ်ၼႆဢိတ်းၶႃႈၼေႃႈ။ ၼႆၶႃႈ ဢဝ်ဝႆႉၸၢမ်းၵၢမ်ႇတူၺ်း တႃႇပၢတ်ႈၼႃႈၼႆၶႃႈဢေႃႈ။ ပၢတ်ႈဝၼ်းထီႉ 1 လိူၼ်ထီႉ 3 ပီ 2024 ၼႆၶႃႈဢေႃႈ။ ၵူႈၵေႃႉႁၼ်ပဵၼ်လဵၵ်ႉသင်ၵၼ်ၽွင်ႈၵေႃႈ တႅမ်ႈပၼ်တၢင်းႁၼ်ထိုင်ဝႆႉလႆႈယူႇၼႆၶႃႈၼေႃႈ။ ၼႆၶႃႈ ႁဝ်းသင်ႇမႃးတႃႇ 10 ဢၼ်ၶႃႈၼေႃႈ။ 10 ဢၼ်ၼႆႉ ၶဝ်ပၼ်မႃးထႅမ်မႃးသွင်ဢၼ်ၼႆၶႃႈဢေႃႈ။ 10 ဢၼ်ၼႆႉ 199 ၶႃႈၼေႃႈ၊ သူင်ႇၾရီးၼႆၶႃႈဝႃႈ။ ယဝ်ႉၵေႃႈ ၶဝ်ၵေႃႈထႅမ်မႃးပၼ်သွင်ဢၼ်ၶႃႈဢေႃႈ။ လႆႈ 12 ဢၼ်ၶႃႈ 199 ၼႆၶႃႈၼေႃႈ။ ၶႃႈမႃးတႆႈတူၺ်း သၢမ်တူဝ် ဢွၵ်ႇမႃးၸိူင်ႉၼႆၶႃႈၼေႃႈ။ ၼႆၶႃႈ ၶႃႈႁၼ်တႄႉၵေႃႈ ပဵၼ်လဵၵ်ႉ 5 သေၵေႃႈ 19 ၶႃႈၼေႃႈ။ ၵူႈၵေႃႉႁၼ်ပဵၼ်လဵၵ်ႉသင်ၵၼ်ၽွင်ႈၵေႃႈ တႅမ်ႈပၼ်တၢင်းႁၼ်ထိုင်ဝႆႉလႆႈယူႇၼႆၶႃႈၼေႃႈ။ ဢဝ်ပိူဝ်ႈၸၢမ်းၵၢမ်ႇၵၼ်တူၺ်း တႃႇပၢတ်ႈၼႃႈၼႆၶႃႈဢေႃႈ။ သင်ဝႃႈၵူႈၵေႃႉလႆႈၸႂ်ၼႆၵေႃႈ ဢဝ်ၸွမ်းပၼ်တူၺ်းသေ တူဝ် 5 ဝၢတ်ႇ 10 ဝၢတ်ႇၵေႃႈလႆႈၶႃႈၼေႃႈ။ ႁူဝ်ထၢႆႉၶႃႈၼေႃႈ။ သၢမ်တူဝ်မၼ်းၼႆၶႃႈ ႁၼ်ပဵၼ်လဵၵ်ႉ 519 ၶႃႈၼေႃႈ ၵူႈၵေႃႉၼေႃႈ။ ၼၼ်ႉၵေႃႈ တေဢွၵ်ႇ 915 ၸိူင်ႉၼႆၵေႃႈ ဢမ်ႇၸၢင်ႈဝႃႈၶႃႈၼေႃႈ။ မိူဝ်ႈပၢတ်ႈပူၼ်ႉၼႆႉ မၼ်းဢွၵ်ႇၵႂႃႇ 395 ၶႃႈၼေႃႈ။ ဢမ်ႇလၢမ်းလႆႈၶႃႈၼေႃႈ။ ပၢတ်ႈၼႆႉ ယႃႇသင်ႇမႃး 195 ၸိူင်ႉၼႆၶႃႈၼေႃႈ။ မၼ်းတေယွမ်းလူင်းၸိူင်ႉၼႆၶႃႈဢေႃႈ။ ၼႆၶႃႈ တႃႇပီၼႆႉတႄႉၵေႃႈ ၶႃႈတေၸွမ်းသၢမ်တူဝ်ၼႆႉၵႂႃႇတူၺ်းၶႃႈၼေႃႈ။ ယွၼ်ႉဝႃႈ တဵၼ်းၼႆႉ ၶႃႈတႆႈတူၺ်း ဝၼ်းလိူၼ်သၢမ်မူၼ်းၼႆၶႃႈဢေႃႈ။ ပီၵၢႆၼႆႉ ၵႆႉဢွၵ်ႇၵႃႈၼႃႈၶႃႈၼႃႈ ၵူႈၵေႃႉ လဵၵ်ႉ 519 915 ၼႆၶႃႈၼႃႈ။ ပၢတ်ႈၼႃႈၼႆႉ ႁဝ်းၵၢမ်ႇလီ တိုဝ်ႉထီႇၵႂႃႇၸွမ်းၵၼ် ၵူႈၵေႃႉၶႃႈၼေႃႈ။ သွင်တူဝ်လႄႈ သၢမ်တူဝ်မၼ်းၶႃႈ။ ၾႆးပႆႇမွတ်ႇၶႃႈၼေႃႈ ၵူႈၵေႃႉ ယွၼ်ႉဝႃႈ တေဢမ်ႇပေႃးႁၼ်လီၶႃႈၼေႃႈ။ ၼႆၶႃႈ မိူဝ်ႈပႆႇတႆႈ တေမိူၼ်ၸိူင်ႉၼႆၶႃႈၼႃႈ ၵူႈၵေႃႉ တေပဵၼ်လဵၵ်ႉလဵၵ်ႉၸိူင်ႉၼႆၶႃႈဢေႃႈ။ ပဵၼ်ႁၢင်ႈမွၵ်ႇၶႃႈၼေႃႈ ၼႂ်းၵၢင်ၼႆၶႃႈၼေႃႈ။ ၼႆၶႃႈ မၢင်မၢင်လဵၵ်ႉလဵၵ်ႉၸိူင်ႉၼႆၶႃႈဢေႃႈ မိူဝ်ႈပႆႇတႆႈၶႃႈ။ ပေႃးမႃးတႆႈယဝ်ႉၼႆၵေႃႈ တေပဵၼ်ၸိူင်ႉၼႆၶႃႈၼေႃႈ။ တေမီးတူဝ်လဵၵ်ႉဝႆႉတၢင်းၵူၼ်ႈၸိူင်ႉၼႆၶႃႈဢေႃႈ။ ၼႆၶႃႈၼေႃႈ ၶႃႈလူင်းပၼ်ၵွၼ်ႇထီႇဢွၵ်ႇၶႃႈၼေႃႈ။ ဢမ်ႇၸႂ်ႈဝႃႈ ထီႇဢွၵ်ႇယဝ်ႉသေ ၸင်ႇၵွႆႈမႃးလူင်းၼႄၵူႈၵေႃႉၶႃႈၼေႃႈ။ ၼႆၶႃႈ လဵၵ်ႉ 5 ၶႃႈၼေႃႈ တၢင်းၼိူဝ်ၼႆႉ တၢင်းတႂ်ႈၼႆႉသမ်ႉ ပဵၼ်လဵၵ်ႉ 1 ၶႃႈၼေႃႈ။ တၢင်းၶႂႃမိုဝ်းၼႆႉ ပဵၼ်လဵၵ်ႉ 9 ၶႃႈဢေႃႈ။ ၼႆၶႃႈ မိူဝ်ႈလဵဝ် တဵၼ်းပႆႇမွတ်ႇလီၶႃႈၼေႃႈ။ တေႁၼ်ပဵၼ်လဵၵ်ႉသၢမ်တူဝ်ၼႆၶႃႈ။